မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေလိုၵ်ႉဢိတ်းၼိုင်ႈ မႃးႁူပ်ႉထူပ်းၺႃး ပီႈၼွင်ႉၽူႈပၼ်ႁႅင်းၶဝ်ၼႆႉ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း တၢင်းယူႇၶရဵၼ်းလႄႈ ရတ်ႉသျႃး ထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ သွင်မိူင်းၼႆႉၵေႃႈ လႆႈဝႃႈ တိုၵ်းၵၼ်မႃး ၶၢဝ်းတၢင်း 3 ပီပၢႆ ၸမ်ႁိမ်း 4 ပီယဝ်ႉ ပႆႇႁၼ်တိုဝ်ႉတၢင်းဝႃႈ တေယဝ်ႉလူင်းလႆႈၼႆ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၵေႃႈ ၸွႆႈထႅမ်ယူႇၶရဵၼ်းမႃးၵေႃႈ သဵင်ႈငိုၼ်းၵႂႃႇ တင်းၼမ်တင်းလၢႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၵေႃႈ ၸွႆႈထႅမ်ယူႇၶရဵၼ်း ဢမ်ႇယဝ်ႉဢမ်ႇဝၢႆးၼႆ လႆႈၸႂ်ႉငိုၼ်းၵႂႃႇ တင်းၼမ်တင်းလၢႆမိူၼ်ၵၼ်။ ၵမ်းၼႆႉ တၢင်းရတ်ႉသျႃးၵေႃႈ ပဵၵ်ႉသမ်ႉဝႃႈ လႆႈထုၵ်ႇပိၵ်ႉပၢႆးမၢၵ်ႈမီးၼႆသေတႃႉၵေႃႈ ယွၼ်ႉပိူဝ်ႈပဵၼ်မိူင်းယႂ်ႇ ပဵၼ်မႁႃႇဢမ်းၼၢတ်ႈမၢႆသွင် ၶွင်ၵမ်ႇၽႃႇၼႆ ႁႅင်းသိုၵ်းၵေႃႈ ၵႅၼ်ႇၶႅင်တႄႉတႄႉဝႃႈ ၶိူင်ႈလၢၵ်ႈၼၢၵ်ႈၵေႃႈ မီးၼမ်တႄႉတႄႉဝႃႈ ယဝ်ႉၵေႃႈ ၽႅၼ်ႇလိၼ်ၵေႃႈ ၵႂၢင်ႈယႂ်ႇတႄႉတႄႉဝႃႈသေဢမ်ႇၵႃးၼႆ ၵမ်းၼႆႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼၼ်ႉ မီးထႅင်ႈတင်းၼမ်ၼႆ ႁဵတ်းႁႂ်ႈရတ်ႉသျႃးၶဝ်ၼၼ်ႉ တိုၵ်ႉသိုပ်ႇၶဝ်ႈပၢင်တိုၵ်းၵႂႃႇလႆႈလူၺ်ႈ ပႆႇႁၼ်တီႈသဵင်ႈသုတ်း ယဝ်ႉၵေႃႈ ပႆႇႁၼ်တီႈသုတ်းသဵင်ႈၼႆ။ ၽၢႆႇတၢင်းယူးရူပ်ႉၶဝ်ၵေႃႈ ဢွၼ်ၵၼ်ႁဵတ်းပၢင်ၵုမ် တွၼ်ႈတႃႇတေသိုပ်ႇၸွႆႈယူႇၶရဵၼ်းၵႂႃႇထႅင်ႈ။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်းဢမေႇရိၵၢၼ်ႇသမ်ႉ တဵၵ်းမိပ်ႇႁႂ်ႈၸႄႇလႅၼ်ႇသၵီႇၼၼ်ႉ ႁႂ်ႈမီးလွင်ႈလိူၵ်ႈတင်ႈ ၼႂ်းမိူင်းယူႇၶရဵၼ်းသေဢမ်ႇၵႃးၼႆ ယဝ်ႉၵေႃႈ ႁႂ်ႈယူႇၶရဵၼ်းၼၼ်ႉ ထွၼ်တူဝ်ဢွၵ်ႇ ယႃႇပေမီးၼႅဝ်းတၢင်းပၢႆးဝူၼ်ႉ တႃႇတေၶဝ်ႈၼႃႇတူဝ်ႈ။ လိူဝ်ၼၼ်ႉသေဢမ်ႇၵႃး ႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ်ပၼ်ရတ်ႉသျႃး ဢၼ်တီႈယူႇၶရဵၼ်း လႆႈသုမ်းဝႆႉပၼ်ရတ်ႉသျႃးယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉ ႁႂ်ႈမၵ်းမၼ်ႈပဵၼ်တၢင်းၵၢၼ် ႁႂ်ႈမၵ်းမၼ်ႈပဵၼ်မိူင်းရတ်ႉသျႃးၵႂႃႇၼႆ။ ဢၼ်ၼႆႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ မိပ်ႇငႅၼ်းမႃး ႁၢဝ်ႈႁႅင်းတႄႉတႄႉဝႃႈၶႃႈၼေႃႈ။ ၵူၺ်းၵႃႈ ဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ မိပ်ႇငႅၼ်းၼၼ်ႉၼႆ ထၢမ်ဝႃႈ ယူႇၶရဵၼ်းၶဝ် ႁဵတ်းၸွမ်းယူႇႁႃႉၼႆ ၵေႃႈလၢႆသုၼ်ႇၵေႃႈ လႆႈဝႃႈ ယူႇၶရဵၼ်းၶဝ် လႆႈႁဵတ်းၸွမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယူႇၶရဵၼ်းၶဝ်ၵေႃႈ ၶႂ်ႈလႆႈတၢင်းၸွႆႈထႅမ် တီႈဢမေႇရိၵႃႇ။ ၵမ်းၼႆႉ ယူႇၶရဵၼ်းတႄႉၵေႃႈ လၢတ်ႈဝႃႈ ၽွမ်ႉ တွၼ်ႈတႃႇတေ ႁႂ်ႈမီးလွင်ႈလိူၵ်ႈတင်ႈ ၵူၺ်းၵႃႈ ႁႂ်ႈမီးလွင်ႈမၼ်ႈၵိုမ်း တႃႇတေႁႄႉၵင်ႈၵႅတ်ႇၶႄပၼ်ၵူၼ်းမိူင်းသေၵွၼ်ႇ။ သင်ၸိူဝ်ႉဝႃႈ ယင်းတိုၵ်ႉမီးပၢင်တိုၵ်းယူႇလႄႈ ပႆႇမီးလွင်ႈဢႃႇမၶၢမ်ႇပၼ်ၵူၼ်းမိူင်း ႁႂ်ႈလႆႈယူႇလွတ်ႈၽေး ပေႃးၼႆတႄႉၵေႃႈ ပၢင်လိူၵ်ႈတင်ႈၼၼ်ႉ တေပႆႇၸၢင်ႈၸတ်းႁဵတ်း။ ဢၼ်ၼၼ်ႉၵေႃႈ ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၵေႃႈ လႆႈတွပ်ႇလၢတ်ႈၵႂႃႇတီႈယူးရူပ်ႉၶဝ် လႄႈတင်းဢမေႇရိၵၢၼ်ႇၶႃႈၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈ ယူႇၶရဵၼ်း ဝၢႆးသေပၢင်ၵုမ် တီႈမိူင်း ဝၢႆးသေပဵၼ်ပၢင်ၵုမ် တီႈမိူင်းၾရင်ႇသဵတ်ႈယဝ်ႉၼၼ်ႉၼႆ ၽၢႆႇတၢင်းယူးရူပ်ႉၶဝ် လႄႈတင်း ၾရင်ႇသဵတ်ႈၶဝ် လႄႈ လၢႆလၢႆမိူင်းၶႃႈၼေႃႈ ၼႂ်းယူးရူပ်ႉၶဝ် ဢွၼ်ၵၼ်ႁဵတ်းပၢင်ၵုမ်ၵၼ် တွၼ်ႈတႃႇတေသိုပ်ႇၸွႆႈထႅမ် ယူႇၶရဵၼ်းၵႂႃႇထႅင်ႈၼႆ။ ၵူၺ်းၵႃႈ ဢၼ်ၶိုၼ်းၸႅင်ႈလႅင်းမႃးထႅင်ႈလွင်ႈၼိုင်ႈတႄႉၵေႃႈ လွင်ႈယူႇၶရဵၼ်းတေၶဝ်ႈၼႃႇတူဝ်ႈၼၼ်ႉ ယူႇၶရဵၼ်းပိုၼ်ၽၢဝ်ႇပဵၼ်တၢင်းၵၢၼ်ယဝ်ႉဝႃႈ တေဢမ်ႇသိုပ်ႇၶဝ်ႈၼႃႇတူဝ်ႈယဝ်ႉၼႆ။ ဢၼ်ၼၼ်ႉၵေႃႈ ယူႇၶရဵၼ်းၶဝ်ယွမ်းႁပ်ႉၶႃႈၼေႃႈ။ တီႈပဵၼ်ပၢင်တိုၵ်း ၵိူတ်ႇၶိုၼ်ႈမႃးၼႆႉၵေႃႈ ယွၼ်ႉပိူဝ်ႈယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ပၼ်တၢင်းမုင်ႈမွင်း ႁႂ်ႈယူႇၶရဵၼ်းၼၼ်ႉ မီးၼႅဝ်းတၢင်းပၢႆးဝူၼ်ႉ ၶႂ်ႈၶဝ်ႈၼႃႇတူဝ်ႈ။ လိူဝ်ၼၼ်ႉၵေႃႈ ယူႇၶရဵၼ်းၵေႃႈ ၶတ်းၸႂ်မႃးတႃႇသေႇၶႃႈၼေႃႈ တွၼ်ႈတႃႇတေလႆႈၶဝ်ႈၼႃႇတူဝ်ႈ။ ၵူၺ်းၵႃႈ ၽိူဝ်ႇမႃးထိုင် ပဵၼ်ပၢင်တိုၵ်းယႂ်ႇမႃး ၶၢဝ်းတၢင်း 3 ပီပၢႆယဝ်ႉၼႆ ဢမေႇရိၵၢၼ်ႇၶဝ်ၵေႃႈႁၼ်ဝႃႈ မၼ်းၸႂ်ႉႁႅင်းငိုၼ်းၼမ်ၼႃလႃး တႃႇတေသိုပ်ႇၶဝ်ႈပၢင်တိုၵ်းတေႃႇရတ်ႉသျႃးၼၼ်ႉ ပေႃးဝႃႈတေၸႂ်ႉလွၵ်းလၢႆးမႆႉၶႅင်သေလႄႈ မၢင်ရတ်ႉသျႃးတႄႉတႄႉၵေႃႈ ပၢင်တိုၵ်းၼႆႉ ၸၢင်ႈယႃႉ ၸၢင်ႈလၢမ်းထိုင်ယူးရူပ်ႉ ၵေႃႈၸၢင်ႈပဵၼ်ပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်မႃးၼႆ ဢမေႇရိၵၢၼ်ႇၶဝ်ၵေႃႈ မႆႈၸႂ်လွင်ႈၼႆႉသေလႄႈ လႆႈၵိုတ်း လွင်ႈၸွႆႈထႅမ်ယူႇၶရဵၼ်းလၢႆလွင်ႈၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉတႄႉၵေႃႈ လၢတ်ႈဝႃႈ ႁႂ်ႈတႄႉ တေဢၢၼ်းၶတ်းၸႂ် ႁႂ်ႈယူႇၶရဵၼ်းလႄႈ ရတ်ႉသျႃးၼႆႉ ၵိုတ်းတိုၵ်းၵၼ်ႁႂ်ႈလႆႈၼႆၶႃႈၼေႃႈ။ ပွင်ႇဝႃႈ တဵၵ်းယူႇၶရဵၼ်း ၵူၺ်းၵႃႈ သမ်ႉဢမ်ႇတဵၵ်းရတ်ႉသျႃး။ ၵမ်းၼႆႉ ယူႇၶရဵၼ်းၵေႃႈ လၢတ်ႈဝႃႈ ၼႃႇတူဝ်ႈၵေႃႈ တေဢမ်ႇၶဝ်ႈယဝ်ႉ ၵူၺ်းၵႃႈ ႁႂ်ႈသိုၵ်းယူးရူပ်ႉ လႄႈတင်းဢမေႇရိၵၢၼ်ႇၶဝ်ၼႆႉ ႁဵတ်းပၼ်လွင်ႈမၼ်ႈၵိုမ်း ၶွင်ၸိုင်ႈမိူင်း ၶွင်ယူႇၶရဵၼ်းၶဝ် တွၼ်ႈတႃႇႁူမ်ႇလူမ်ႈမိူင်းယူႇၶရဵၼ်း ဝၼ်းတၢင်းၼႃႈ ၼင်ႇႁိုဝ်တေဢမ်ႇပဵၼ်ပၢင်တိုၵ်းတေႃႇရတ်ႉသျႃးထႅင်ႈ ၼင်ႇႁိုဝ်ရတ်ႉသျႃးတေဢမ်ႇႁတ်းတိုၵ်းထႅင်ႈ ဝၼ်းမိူဝ်းၼႃႈၼၼ်ႉၼႆ ယူႇၶရဵၼ်းၶဝ်ၵေႃႈ တုၵ်းယွၼ်းႁႂ်ႈမီးသိုၵ်းၼႃႇတူဝ်ႈၶဝ် ပၼ်ဢႃႇမၶၢမ်ႇပၼ်ၼႆၶႃႈၼေႃႈ။ သိုၵ်းၼႃႇတူဝ်ႈၼႆႉ မၢႆထိုင်ဝႃႈ မၢႆထိုင်ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼၼ်ႉၶႃႈၼေႃႈ ႁႂ်ႈဢႃႇမၶၢမ်ႇပၼ်ဝႃႈ တေဢမ်ႇႁဵတ်းႁႂ်ႈရတ်ႉသျႃးၼႆႉ လုၵ်ႉလၢမ်းယူႇၶရဵၼ်းၵႂႃႇထႅင်ႈတၢင်းၼႃႈ။ ၵူၺ်းၵႃႈ လွင်ႈတေယွမ်းသုမ်းၽႅၼ်ႇလိၼ်ပၼ် ရတ်ႉသျႃးၼၼ်ႉတႄႉ ၽၢႆႇတၢင်းယူးရူပ်ႉၵေႃႈ ဢမ်ႇႁၼ်လီ ယဝ်ႉၵေႃႈ တၢင်းယူႇၶရဵၼ်းၵေႃႈ ပႆႇယွမ်းႁပ်ႉလႆႈၶႃႈၼေႃႈ။ ပီၼႆႉၵေႃႈ တေသိုပ်ႇၶဝ်ႈပၢင်တိုၵ်းၵႂႃႇ။ သင်ၸိူဝ်ႉဝႃႈ ရတ်ႉသျႃး ၶႂ်ႈၵိုတ်းပၢင်တိုၵ်းယူႇတႄႉတႄႉၼၼ်ႉၼႆ လွင်ႈဢၼ်ရတ်ႉသျႃးမႆႈၸႂ်ဝႃႈ ယူႇၶရဵၼ်းတေၶဝ်ႈၼႃႇတူဝ်ႇၼၼ်ႉ ယူႇၶရဵၼ်းတေဢမ်ႇၶဝ်ႈၼႃႇတူဝ်ႇယဝ်ႉၼႆ ၵေႃႈတေယွမ်းယူႇ ပဵၼ်ၵၢင်ၵႂႃႇ။ ၵူၺ်းၵႃႈ တေလႆႈမီးသိုၵ်းယူးရူပ်ႉၶဝ်ၼႆႉ လူင်းလၢႆးမိုဝ်းႁပ်ႉႁွင်းပၼ် သင်ဝႃႈဝၼ်းမိူဝ်းၼႃႈမႃး ရတ်ႉသျႃး ပိုတ်ႇပၢင်တိုၵ်းတေႃႇယူႇၶရဵၼ်းၼႆ ႁႂ်ႈသိုၵ်းယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ၶဝ်ႈၸွႆႈလႆႈၼႆ ဢၼ်ၼၼ်ႉၵေႃႈ ယူႇၶရဵၼ်းၶႂ်ႈလႆႈလွင်ႈဢႃႇမၶၢမ်ႇတီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ ယူးရူပ်ႉၶဝ်တင်းဢမေႇရိၵၢၼ်ႇၶဝ် ပၼ်ၶေႃႈမၼ်ႈၵႅၼ်ႇဝႃႈ တေဢၢၼ်းၽွႆႉႁႅင်းသိုၵ်းသေလႄႈ ၸွႆႈထႅမ်ယူႇၶရဵၼ်း ၼင်ႇႁိုဝ်ယူႇၶရဵၼ်းတေဢမ်ႇၺႃးပၢင်တိုၵ်းဝၼ်းမိူဝ်းၼႃႈၼႆ သင်ၸိူဝ်ႉဝႃႈ ယူႇၶရဵၼ်းလႆႈၶေႃႈမၼ်ႈၵႅၼ်ႇတီႈၼႆႈသေၵေႃႈ မီး လႆႈၶဵၼ်တႅမ်ႈဝႆႉပဵၼ်ပၵ်းပိူင်လၵ်းမိူင်းၼႆတႄႉၵေႃႈ ယူႇၶရဵၼ်းၵေႃႈ လႅပ်ႈတေယွမ်းၵိုတ်းပၢင်တိုၵ်းၶႃႈၼေႃႈ။ ၵူၺ်းၵႃႈ လွင်ႈသုမ်းၽႅၼ်ႇလိၼ်ၼၼ်ႉၵေႃႈ သင်သုမ်းၵေႃႈ လႅပ်ႈတေသုမ်းပၼ်တီႈ ရတ်ႉၶရၢႆးမေး ဢၼ်ၼၼ်ႉၵေႃႈ ၶဝ်သုမ်းမႃးၶိုင်ယဝ်ႉၶႃႈၼေႃႈ။ မွၵ်ႈၶၢဝ်းတၢင်း 7-8 ပီမႃးယဝ်ႉၶႃႈၼေႃႈ တီႈၶဝ်သုမ်းပၼ်ရတ်ႉၶရၢႆးမေးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ဝႃႈၵမ်းၼႆႉ ယူႇၶရဵၼ်းၼၼ်ႉ မိူၼ်တင်းဝႃႈ ဢမ်ႇလႆႈသင်ၶႃႈၼေႃႈ။ ပၢင်တိုၵ်းၼႂ်းၶၢဝ်းတၢင်း 3 ပီပၢႆ ၸမ်ႁိမ်း 4 ပီၼႆႉ မိူၼ်တင်းဝႃႈ ဢမ်ႇလႆႈသင်။ ၼိုင်ႈၼႆႉ တေလႆႈသုမ်းၽႅၼ်ႇလိၼ်ဝႃႈ၊ သွင်မႃး ၼႃႇတူဝ်ႇၵေႃႈ ဢမ်ႇလႆႈၶဝ်ႈ မိူင်းၶဝ်ၵေႃႈ ယွၵ်းယွႆးၵွႆၼမ်ၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉဝႃႈလႆႈမႃးၵေႃႈ တေလႆႈလွင်ႈ ယူးရူပ်ႉၶဝ် ၼႃႇတူဝ်ႇၶဝ်ၼၼ်ႉ ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼၼ်ႉ ဢႃႇမၶၢမ်ႇမၼ်း လွင်ႈမၼ်ႈၵိုမ်း ၼင်ႇႁိုဝ်တေဢမ်ႇမီးပၢင်တိုၵ်းဝၼ်းမိူဝ်းၼႃႈၼႆႉ ပိူဝ်ႈလႆႈၵေႃႈ တေလႆႈဢၼ်ၼႆႉၵေႃႈ ပေႃးဢမ်ႇလႆႈၼႆၵေႃႈ ပွင်ႇဝႃႈ ၶၢဝ်းတၢင်းပၢင်တိုၵ်း 3 ပီပၢႆ ၸမ်ႁိမ်း 4 ပီယဝ်ႉၼၼ်ႉၼႆႉ ယူႇၶရဵၼ်း ပွင်ႇဝႃႈသုမ်းလၢႆၶႃႈၼေႃႈ၊ ထုၵ်ႇဢမေႇရိၵၢၼ်ႇၶဝ် ယူးရူပ်ႉၶဝ် လွၵ်ႇၸႂ်ႉ။ ဢၼ်ၼႆႉၵေႃႈ ႁဵတ်းႁႂ်ႈယူႇၶရဵၼ်း ၺႃးပၢင်တိုၵ်းလၢႆၼေႃႈ၊ ၵူၼ်းၵေႃႈတၢႆၾရီးၼၼ်ႉၶႃႈၼေႃႈ။ ၶူဝ်းႁိူၼ်း ၽိူၼ်ဝၢၼ်ႈၵေႃႈ ယွၵ်းယွႆးၵွႆၼမ်တႄႉတႄႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တင်း ပေႃးမႃးတူၺ်းၽၢႆႇတၢင်းရတ်ႉသျႃးတႄႉ လၢတ်ႈဝႃႈ သိုၵ်းယူးရူပ်ႉ လႄႈတင်းဢမေႇရိၵၢၼ်ႇၶဝ်ၼၼ်ႉ တိုၼ်းတေဢမ်ႇလႆႈၶဝ်ႈၼႂ်းယူႇၶရဵၼ်းၼႆ။ ပေႃးဝႃႈ တေႃႇႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ်ပၼ်မၢင်သုၼ်ႇၵေႃႈယဝ်ႉ၊ တေႃႇႁႂ်ႈယူႇၶရဵၼ်းၼႆႉ ဢမ်ႇၶဝ်ႈၼႃႇတူဝ်ႇၵေႃႈယဝ်ႉ၊ ၵူၺ်းၵႃႈ တႃႇတေဢဝ်သိုၵ်းယူးရူပ်ႉၶဝ် ၶဝ်ႈမႃးယူႇၼႂ်းမိူင်းယူႇၶရဵၼ်းသေလႄႈ ပႂ်ႉတူၺ်းပၼ်လွင်ႈမၼ်ႈၵိုမ်းမိူင်းယူႇၶရဵၼ်း ဢၼ်ၼၼ်ႉတႄႉ ရတ်ႉသျႃးၶဝ် တိုၼ်းတေဢမ်ႇယွမ်းႁပ်ႉလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉၵေႃႈ ပႆႇၸၢင်ႈၵိုတ်းလႆႈ။ ယွၼ်ႉပိူဝ်ႈရတ်ႉသျႃးၼၼ်ႉ ၶႂ်ႈလႆႈၼမ်ႁႅင်းပူၼ်ႉတီႈၼၼ်ႉၶႃႈၼေႃႈ။ ၼိုင်ႈ လူဝ်ႇလႆႈလူတ်းတပ်ႉသိုၵ်းယူႇၶရဵၼ်း ပဵၼ်တပ်ႉသိုၵ်းဢၼ်လဵၵ်ႉလူင်း လိူဝ်ႁႅင်းသိုၵ်းမွၵ်ႈ 600,000 ၼႆၶႃႈၼေႃႈ။ သွင်မႃး ၶိူင်ႈလၢၵ်ႈၼၢၵ်ႈ ဢၼ်တေၸၢင်ႈႁဵတ်းႁၢႆႉႁဵတ်းၽေးတေႃႇမိူင်းရတ်ႉသျႃးၼၼ်ႉ ႁႂ်ႈယူႇၶရဵၼ်းၵိုတ်းလိုဝ်ႈ ၵေႃႈလွင်ႈၼိုင်ႈ။ ၵမ်းၼႆႉ ၼႃႇတူဝ်ႇၼၼ်ႉတႄႉ ဢမ်ႇၶဝ်ႈၼႄႈၼွၼ်း ယူႇၶရဵၼ်းၵေႃႈ ဢမ်ႇၶဝ်ႈၶႃႈၼႃႇ။ ၼႆႉ ဢမေႇရိၵၢၼ်ႇၵေႃႈ ဢမ်ႇႁၼ်လီ ရတ်ႉသျႃးၵေႃႈ တိုၼ်းယွမ်းပၼ်ႁႂ်ႈၶဝ်ႈယဝ်ႉ။ လွင်ႈၼႃႇတူဝ်ႇတႄႉ တတ်းပၼ်ႁႃမၼ်းဢွၵ်ႇယဝ်ႉဝႃႈ ပွင်ႇဝႃႈ ယူႇၶရဵၼ်းတႄႉ ဢမ်ႇၶႂ်ႈၶဝ်ႈယဝ်ႉၶႃႈၼေႃႈ။ ၶဝ်ႈၵေႃႈ မၼ်းမီးၽႂ် ပဵၵ်ႉသမ်ႉဝႃႈ ယူးရူပ်ႉၵေႃႈ ၶႂ်ႈႁပ်ႉၼႆသေတႃႉၵေႃႈ ယူးရူပ်ႉၵေႃႈ ဢမ်ႇပဵၼ်သဵင်လဵဝ်ၵၼ်။ ယဝ်ႉၵေႃႈ ဢမေႇရိၵၢၼ်ႇၼႆႉၵေႃႈ ဢမ်ႇႁၼ်လီၸွမ်းထႅင်ႈ လွင်ႈပၼ်ႁႃ လွင်ႈဝႃႈ တပ်ႉသိုၵ်းယူႇၶရဵၼ်း တေၶဝ်ႈယူႇၸုမ်းၼႃႇတူဝ်ႇၼႆႉ ဢၼ်ၼၼ်ႉၵေႃႈ လႆႈဝႃႈ တတ်းပၼ်ႁႃဢွၵ်ႇၵႂႃႇၶႃႈၼေႃႈ။ ၵမ်းၼႆႉ ဢၼ်တေထဵင်ၵၼ်ႁႅင်းသေလႄႈ ဢမ်ႇမီးၶေႃႈတူၵ်းလူင်းလႆႈၼႆႉၵေႃႈ လွင်ႈယွမ်းသုမ်းၽႅၼ်ႇလိၼ်ၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇတီႈ တွၼ်ႇပၢတ်ႉၶႃႈၼေႃႈ၊ တွၼ်ႇပၢတ်ႉၼႆႉ ဢၼ်ပဵၼ်ရတ်ႉသျႃးၶဝ် ယိုတ်းၵႂႃႇလႆႈ၊ ၵူၺ်းၵႃႈဝႃႈ ၼႂ်းႁူဝ်ပၢၵ်ႇၼႆႉ မၼ်းယိုတ်းၵႂႃႇလႆႈ 90 ပုၼ်ႈ၊ ပွင်ႇဝႃႈ တႃႇ 10 ပုၼ်ႈၼၼ်ႉ သိုၵ်းယူႇၶရဵၼ်း ယင်းတိုၵ်ႉမီးယူႇ။ ၵမ်းၼႆႉ ဢၼ်မႃးတူၺ်း တူၼ်ႇၼဵတ်ႉၼႆႉ တွၼ်ႇပၢတ်ႉၼႆႉ ၸိူဝ်းၼႆႉ လူႇႁၢၼ်ႉၼႆႉ သပေႃႇရီႇသျႃးၼႆႉ ၸိူဝ်းၼႆႉ လၢႆလၢႆပိုၼ်ႉတီႈၶႃႈၼေႃႈ။ တင်းမူတ်းၼႆႉ တေမီးယူႇမွၵ်ႈ ႁႃႈလၢတ်ႈၶႃႈၼေႃႈ၊ ႁႃႈမိူင်းယႂ်ႇယႂ်ႇၼႆႉ ရတ်ႉသျႃးၶဝ်ယိုတ်းလႆႈၶႃႈၼေႃႈ။ ဢၼ်တိုၵ်ႉၵိုတ်းယူႇဢိတ်းဢွၼ်ႇၼႆႉၵေႃႈ တေပဵၼ်တီႈတွၼ်ႇပၢတ်ႉၼႃႇ။ ၵမ်းၼႆႉ ရတ်ႉသျႃးၶဝ်လၢတ်ႈဝႃႈ ပေႃးဝႃႈ ယူႇၶရဵၼ်း ၶႂ်ႈၵိုတ်းပၢင်တိုၵ်းတႄႉတႄႉၼႆ ႁႂ်ႈထွႆသိုၵ်းဢွၵ်ႇၼႂ်းတွၼ်ႇပၢတ်ႉတင်းသဵင်ႈ ယဝ်ႉၵေႃႈ ႁႂ်ႈရတ်ႉသျႃးၵုမ်းၵမ်ၵႂႃႇ။ ပေႃးဝႃႈ ယူႇၶရဵၼ်း ႁဵတ်းလႆႈ ထွၼ်တပ်ႉသိုၵ်းဢွၵ်ႇလႆႈၵေႃႈ ပၢင်တိုၵ်းၼႆႉ တေၵိုတ်းၵႂႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တီႈဢၼ်ယူႇၶရဵၼ်းၼႆႉ ဢမ်ႇႁပ်ႉလႆႈ ယွၼ်ႉပိူဝ်ႈသင်ၼႆ ယူႇၶရဵၼ်းၶဝ်ၼႆႉ ၶဝ်တႅမ်ႈဝႆႉၼႂ်းပၵ်းပိူင်လၵ်းမိူင်းသုင်သုတ်းၶဝ်ဝႃႈ တေဢမ်ႇလႆႈယွမ်းသုမ်းၽႅၼ်ႇလိၼ်ပၼ်မိူင်းလႂ်မိူင်းၼိုင်ႈ။ ၼႆႉၼၼ်ႉ ယူႇၼႂ်းပၵ်းပိူင်လၵ်းမိူင်းသုင်သုတ်း။ ၵမ်းၼႆႉ သင်ၸိူဝ်ႉဝႃႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၼႆႉ ယွမ်းသုမ်းပၼ်ၽႅၼ်ႇလိၼ်တူဝ်ၼႆႉၼႆ ဝၼ်းမိူဝ်းၼႃႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး မူတ်းဢမ်ႇၼၢတ်ႈယဝ်ႉၼၼ်ႉၼႆ ၽၢႆႇတၢင်းလူင်ပွင်ၸိုင်ႈ ဢၼ်တေၶိုၼ်ႈမႃးၸိူဝ်းၼၼ်ႉ ဢၼ်ၼၼ်ႉၵေႃႈ ၽၢႆႇတၢင်ႇၽၢႆႇၶႃႈၼေႃႈ။ ၸၢင်ႈမႃးဢဝ်တၢင်းၽိတ်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ထႅင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵေႃႈ ဢမ်ႇၸၢင်ႈယွမ်းလႆႈငၢႆႈငၢႆႈ တီႈၼႆႈၵေႃႈ တေလႆႈသိုပ်ႇၶဝ်ႈပၢင်တိုၵ်းၵႂႃႇထႅင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးႁဝ်းၶႃႈမႃးတူၺ်းၼႆ တၢင်းယူးရူပ်ႉၶဝ်ၵေႃႈ ဢမ်ႇမီးႁႅင်းတႄႉတႄႉ တႃႇတေၶဵင်ႇတႃႉရတ်ႉသျႃးၼၼ်ႉၶႃႈၼေႃႈ။ တႄႇဝႃႈ ၶဝ်ၵေႃႈဢမ်ႇႁတ်းၸွႆႈယူႇၶရဵၼ်း ၵဵဝ်ႇၵပ်းလွင်ႈသိုၵ်းၼၼ်ႉၶႃႈၼေႃႈ။ ၶဝ်ၵေႃႈၸွႆႈၶိူင်ႈၵွင်ႈၵၢင်ႇ ႁႂ်ႈငိုၼ်း ၸိူဝ်းၼႆႉၵေႃႈ ၶဝ်ဢမ်ႇႁတ်းၸွႆႈႁႅင်းသိုၵ်း။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ တၢင်းရတ်ႉသျႃးၵေႃႈ ထၢင်ႇႁၢင်ႈတဵၵ်းၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇပေႃးၶႂ်ႈဢဝ်ၸွမ်းယူးရူပ်ႉတႄႉတႄႉၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ ပၢၵ်ႈတၢင်းၽိတ်းဢၼ်ၼႆႉသေလႄႈ ႁႂ်ႈယူးရူပ်ႉၵေႃႈၸတ်းၵၢၼ်လႄႈ ယွၼ်ႉပိူဝ်ႈယူႇၶရဵၼ်းၼႆႉ ပဵၼ်ၵူၼ်းၼႂ်းယူးရူပ်ႉ ဢမေႇရိၵၢၼ်ႇၼႆႉ မၼ်းယူႇၵူၺ်းမၼ်းၼႆႉ ပွင်ႇဝႃႈ ဢီးပၼ်ယူးရူပ်ႉၵႄႈပၼ်ႁႃ ဢမေႇရိၵၢၼ်ႇသမ်ႉ တေၵႂႃႇၵူၺ်းမၼ်းထႅင်ႈတၢင်းၼိုင်ႈၼႆၶႃႈၼေႃႈ။ ဢမေႇရိၵၢၼ်ႇၼႆႉ ပဝ်ႉမၢႆၶွင်မၼ်းတႄႉ မၼ်းၶႂ်ႈရတ်ႉသျႃးၼႆႉလူမ်ႉ မၼ်းၶႂ်ႈရတ်ႉသျႃးၼႆႉဢူၼ်ႈဢွၼ်ႇ ၵူၺ်းၵႃႈဝႃႈ မၼ်းၶႂ်ႈရတ်ႉသျႃးၼႆႉလူမ်ႉ ၵမ်းၼႆႉ ႁဵတ်းႁိုဝ်လႄႈ ဢမေႇရိၵၢၼ်ႇၼႆႉ ဢမ်ႇၶႂ်ႈႁႂ်ႈရတ်ႉသျႃးၶဝ်လူမ်ႉလႃႇၼႆ ယွၼ်ႉပိူဝ်ႈဝႃႈ ယူးရူပ်ႉၶဝ်ၼႆႉ ၶဝ်ပဵၼ်သႁၽၢပ်ႈၶဝ်ၼေႃႈ ၶဝ်ပဵၼ်မိူင်းၽွမ်ႉႁူမ်ႈယူးရူပ်ႉၼႆႉ ၶဝ်ၶဵင်ႇတႃႉလႆႈၼႃႇ ၶဝ်ၸၢင်ႈၶႅင်တေႃႇဢမေႇရိၵၢၼ်ႇလႆႈၼႃႇ လၢႆလၢႆမိူင်းၼႆႉၵေႃႈ ၶႅင်တေႃႇဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမီးရတ်ႉသျႃးယဝ်ႉၼႆ ယူးရူပ်ႉၸိူဝ်းၼႆႉ တေဢမ်ႇသၢင်ႈၵိၼ်ဢမေႇရိၵၢၼ်ႇ ယဝ်ႉၵေႃႈ တေဢမ်ႇပေႃးထွမ်ႇဢမေႇရိၵၢၼ်ႇ ၼင်ႇဢၼ်ဢမေႇရိၵၢၼ်ႇ ၶႂ်ႈလႆႈၶႂ်ႈပဵၼ် ၶႂ်ႈသၢင်ႈၸိူင်ႉၼၼ်ၵေႃႈ ယူးရူပ်ႉၵေႃႈ တေဢမ်ႇဢိူဝ်ႈၸွမ်း တေဢမ်ႇႁဵတ်းၸွမ်း ၸိူင်ႉၼၼ်ၵေႃႈ ၸၢင်ႈပဵၼ်လႆႈၼႆ။ ပေႃးဝႃႈမီးရတ်ႉသျႃးၼႆ ယဝ်ႉ ရတ်ႉသျႃးၼႆႉ ပဵၼ်တူဝ်လွၵ်ႇငိူတ်ႈယူးရူပ်ႉ ႁဵတ်းႁႂ်ႈယူးရူပ်ႉၼႆႉၵေႃႈ မႆႈၸႂ်သေလႄႈ ၶၢတ်ႇဢမေႇရိၵၢၼ်ႇဢမ်ႇလႆႈ ၵေႃႈႁဵတ်းႁႂ်ႈဢမေႇရိၵၢၼ်ႇၼၼ်ႉ ၶိုၼ်းႁႂ်ႈရတ်ႉသျႃးၼႆႉ ၵိုတ်းလွင်ႈပၢင်တိုၵ်းသေလႄႈ ၶိုၼ်းမႃးၵႃႉၶၢႆတေႃႇၵၼ်တင်းဢမေႇရိၵၢၼ်ႇၶဝ်ၼႆႉ။ တႄႇဝႃႈ ဢမေႇရိၵၢၼ်ႇၼႆႉ တႃႇမၼ်းတေလႆႈပဵၼ်မႁႃႇဢမ်းၼၢတ်ႈၶွင်ၵမ်ႇၽႃႇၼၼ်ႉ မၼ်းယွမ်းႁဵတ်းၵူႈမဵဝ်းၶႃႈၼေႃႈ၊ မၼ်းယွမ်းႁဵတ်းၵူႈမဵဝ်း ဢမ်ႇဝႃႈတေလႆႈ ပိုတ်ႇပၢင်တိုၵ်းတေႃႇၽႂ်ၼႆ ဢမ်ႇၼၼ်ၵေႃႈ တေလႆႈႁဵတ်းၵေႃႉၽူႈၶဵၼ်ၼႆ ၵေႃႈမၼ်းၵေႃႈယင်းတေယွမ်းႁဵတ်းၶႃႈၼေႃႈ။ တွၼ်ႈတႃႇသင် တွၼ်ႈတႃႇတေပဵၼ် တွၼ်ႈတႃႇတေႁၵ်ႉသႃဝႆႉမၢႆၼိုင်ႈၶွင်ၵမ်ႇၽႃႇၶွင်မၼ်းၼၼ်ႉၼႆႉ ႁႂ်ႈပေႃးပဵၼ်ထီႉၼိုင်ႈယူႇတႃႇသေႇ ဢမ်ႇဝႃႈတၢင်းၵၢၼ်သိုၵ်း ဢမ်ႇဝႃႈတၢင်းၵၢၼ်ပၢႆးမၢၵ်ႈမီးၼႆႉ မၼ်းတေလႆႈဢဝ်မိူင်းၼိုင်ႈလႄႈမၼ်း မိူင်းၼိုင်ႈမႃးတေႃႇလွင်းၵၼ်ဝႆႉ။ ၵမ်းၼႆႉ ပေႃးမႃးတူၺ်းမိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ထႅင်ႈၼႆ ႁဝ်းၶႃႈမႃးတူၺ်းတၢင်းတႃဝၼ်းဢွၵ်ႇၵၢင် တၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇၼႆႉ ဢၼ်ပဵၼ်ဢူၺ်းလီၸမ်ၸႂ်မၼ်းတႄႉတႄႉၼႆႉ မၼ်းတေမီးဢိတ်ႇသရေးၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်ဢိတ်ႇသရေးၼၼ်ႉ ပေႃးတေထွမ်ႇဢမေႇရိၵၢၼ်ႇၼႆ ဢမေႇရိၵၢၼ်ႇၵေႃႈ တေၵႂႃႇႁဵတ်းၵေႃႉမိူၼ်ၸိူင်ႉၼင်ႇသႃႇဢူႇၶဝ် ႁဵတ်းၵေႃႉမိူၼ်ၸိူင်ႉၼင်ႇသႃႇဢူႇၶဝ် ၸေႃးတႅၼ်းၶဝ် ဢီးယိပ်ႉၶဝ် ဢီႇရၢၵ်ႈၶဝ် ၵမ်းၼႆႉၵေႃႈ တေလၢမ်းမႃးထႅင်ႈတၢင်းသီးရီးယႃးထႅင်ႈၼႆ ဢမေႇရိၵၢၼ်ႇၼႆႉ တေႁဵတ်းၵေႃႉဝႆႉၸိူင်ႉၼႆ။ ၼင်ႇႁိုဝ်ဢိတ်ႇသရေးၼၼ်ႉ ပေႃးတေထွမ်ႇဢမေႇရိၵၢၼ်ႇၼႆ တေလႆႈမီးၶူႈတေႃႇသူႈမၼ်းယူႇဝႆႉ။ ၵမ်းၼႆႉ ၼင်ႇႁိုဝ် မိူၼ်ၸိူင်ႉၼင်ႇသႃႇဢူႇၶဝ် ၸေႃးတႅၼ်းၶဝ် ဢီးယိပ်ႉၶဝ် လီးပီးယႃးၶဝ် ဢီႇရၢၵ်ႈၶဝ် ၼႃႇ ၼင်ႇႁိုဝ်ပေႃးတေထွမ်ႇဢမေႇရိၵၢၼ်ႇၼၼ်ႉၼႆ ၵေႃႈလူဝ်ႇပႂ်ႉဢဝ်ဢိတ်ႇသရေးၼႆႉ ပႂ်ႉလွၵ်ႇၶဝ်ၸိူဝ်းၼႆႉၶႃႈ။ ၸင်ႇဝႃႈပၼ်ႁႅင်းဢိတ်ႇသရေးတဵမ်ထူၼ်ႈၼႆႉ ဢၼ်ၼႆႉပဵၼ်လွၵ်းလၢႆးတီႈသၢင်ႈဢႃႇၼႃႇၶွင်ဢမေႇရိၵၢၼ်ႇၶႃႈၼေႃႈ။ ပေႃးဝႃႈမၼ်းမိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်ပဵၼ်မိူင်းပီႈယႂ်ႇပိူၼ်ႈၼႆႉ တေမီးယူႇသၢမ်မိူင်း၊ ၼိုင်ႈၼႆႉသႃႇဢူႇၼေႃႈ၊ သွင်မႃးၼႆႉၵေႃႈတေပဵၼ်ဢီႇရၢၼ်ႇၼေႃႈ၊ သၢမ်မႃးၼႆႉၵေႃႈတေပဵၼ်ဢိတ်ႇသရေး။ ၵမ်းၼႆႉ သႃႇဢူႇလႄႈတင်းဢီႇရၢၼ်ႇၼႆႉၵေႃႈ ပဵၼ်ၽူႈၶဵၼ်ၵၼ်။ ၵမ်းၼႆႉ ဢိတ်ႇသရေးလႄႈတင်းဢီႇရၢၼ်ႇၵေႃႈ ပဵၼ်ၽူႈၶဵၼ်ၵၼ်။ ၵမ်းၼႆႉ တေႁဵတ်းႁိုဝ်လႄႈ ႁႂ်ႈသႃႇဢူႇၼၼ်ႉ ပေႃးတေပိုင်ႈဢိင်ဢမေႇရိၵၢၼ်ႇၼၼ်ႉၼႆ ပွင်ႇဝႃႈ ပွႆႇႁႂ်ႈဢီႇရၢၼ်ႇၼၼ်ႉ မီးႁႅင်းၼႃႇ။ ပေႃးဝႃႈ ဢီႇရၢၼ်ႇၼၼ်ႉ မီးႁႅင်းၼႆ မိူၼ်ၸိူင်ႉၼင်ႇ သႃႇဢူႇၵေႃႈ တေဢမ်ႇလႆႈမႆႈၸႂ် တေဢမ်ႇလႆႈၵူဝ် ယဝ်ႉၵေႃႈ တေဢမ်ႇပေႃးၶႂ်ႈထွမ်ႇဢမေႇရိၵၢၼ်ႇ တေၵိူင်းၵႂႃႇၸူးၶႄႇၼႆ ရတ်ႉသျႃးၼႆၼႃႇ။ ၸင်ႇလႆႈဝႃႈ ပွႆႇဢီႇရၢၼ်ႇဝႆႉၼေႃႈ။ ပေႃးဝႃႈ ဢိတ်ႇသရေးၼႆႉ တေထုပ်ႉပႅတ်ႈဢီႇရၢၼ်ႇတႄႉတႄႉၵေႃႈ ဢမေႇရိၵၢၼ်ႇၼႆႉ ဢမ်ႇပၼ်ၼင်ႇၵဝ်ႇၶႃႈၼေႃႈ။ ပေႃးဝႃႈ တေထုပ်ႉႁႂ်ႈလႅဝ်တႄႉတႄႉၼႆ ဢမေႇရိၵၢၼ်ႇၼႆႉၵေႃႈ ဢမ်ႇပၼ် ယွၼ်ႉပိူဝ်ႈၼႆ ပေႃးဝႃႈ ယင်းတိုၵ်ႉမီးဢီႇရၢၼ်ႇၼႆႉ ပႂ်ႉလွၵ်ႇငိုတ်ႈဝႆႉ ဢိတ်ႇသရေးၼေႃႈ၊ ႁဵတ်းႁႂ်ႈဢိတ်ႇသရေးၼႆႉၵေႃႈ တေလႆႈပိုင်ႈဢိင်ဢမေႇရိၵၢၼ်ႇသေလႄႈ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ တင်းၼမ်တင်းလၢႆၼႆႉၵေႃႈ တေလႆႈပိုင်ႈဢိင်ဢမေႇရိၵၢၼ်ႇ ႁႅင်းၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ပေႃးၸိူင်ႉၼၼ်ၼႆ တေႁဵတ်းႁႂ်ႈဢီႇရၢၼ်ႇၼၼ်ႉ လူမ်ႉၼၼ်ႉၵေႃႈ မၼ်းၵေႃႈတေဢမ်ႇႁဵတ်းၶႃႈ ဢမေႇရိၵၢၼ်ႇၼႆႉ။ ၸင်ႇဝႃႈ ဢဝ်မိူင်းၼိုင်ႈလႄႈမိူင်းၼိုင်ႈ မႃးၶတ်းၵၼ်ဝႆႉ ၼင်ႇႁိုဝ်မၼ်းပေႃးတေမီးႁႅင်းသေလႄႈ ၽၢႆႇလႂ်ၽၢႆႇၼိုင်ႈၵေႃႈ ပေႃးတေလႆႈပိုင်ႈဢိင်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်ႇၼႆႉ ႁဵတ်းၵေႃႉရတ်ႉသျႃး ႁဵတ်းၵေႃႉၶႄႇၼႆသေတႃႉၵေႃႈ မၼ်း ၼႂ်းလွင်ႈၵၢၼ်ၵႃႉၵၢၼ်ၶၢႆ မၢင်ပိုၼ်ႉတီႈၵေႃႈ ယင်းလူဝ်ႇတၢင်းၸွႆႈထႅမ်တီႈဢမေႇရိၵၢၼ်ႇၶႃႈၼေႃႈ။ ၸင်ႇဝႃႈ ဢမေႇရိၵၢၼ်ႇၵေႃႈ ဢဝ်လွၵ်းလၢႆးၼႆႉသေလႄႈ မိပ်ႇဢီႇရၢၼ်ႇ။ ဢၼ်ၼႆႉၵေႃႈ လၢႆးႁဵတ်းသၢင်ႈၶွင်ဢမေႇရိၵၢၼ်ႇၼႆႉ ပွင်ႇဝႃႈ မၼ်းဢမ်ႇပုတ်းၶၢတ်ႇ ၽူႈၶဵၼ်ပဵၼ်ၵေႃႉလႂ်တႄႉတႄႉၼႆ မၼ်းတေဢမ်ႇတႅပ်းတတ်းမၵ်းမၼ်ႈပုတ်းၶၢတ်ႇ။ ယဝ်ႉၵေႃႈ ဢူၺ်းလီ ဢၼ်ဝႃႈၼၼ်ႉၵေႃႈ ဢူၺ်းလီၼႆႉတႄႉ မၼ်းၼႄႉၼွၼ်းၼႃႇ မၼ်းမီးဢူၺ်းလီၽွမ်ႉလႄႈ တေၶဝ်ႈၸွႆႈၵၼ်ၼႆ။ ၵူၺ်းၵႃႈ ပေႃးထိုင်ၶၵ်ႉတွၼ်ႈဢၼ်ၼိုင်ႈ ဝၼ်းလႂ်ဝၼ်းၼိုင်ႈမႃးၼႆ မၼ်းတေမီးပၼ်ႁႃမႃးၼႆ မၼ်းၵေႃႈတေႁႃလွၵ်းလၢႆးသဵၼ်ႈတၢင်းသေလႄႈ တေႁဵတ်းႁိုဝ်ႁႂ်ႈမိူင်းၼၼ်ႉ ပေႃးတေၵူမ်ႈႁူဝ်တေႃႇမၼ်းၼႆ ဢမေႇရိၵႃႇၼႆႉ မၼ်းတေၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼၼ်ႉၶႃႈ။ ၸင်ႇဝႃႈ ႁဝ်းၶႃႈမႃးတူၺ်းၼႆ မိူဝ်ႈလဵဝ်ၼႆႉ ပေႃးမႃးတူၺ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ လၢႆးႁဵတ်းသၢင်ႈၶွင်မၼ်းၼႆႉ မၼ်းတေပဵၼ် လၢႆးႁဵတ်းသၢင်ႈၶွင်မၼ်းၼႆႉ မၼ်းၶႂ်ႈၵႂႃႇၼႅဝ်းတၢင်းရတ်ႉသျႃးၶဝ် ၶႂ်ႈၵႂႃႇၼႅဝ်းတၢင်းၶႄႇၶဝ်မႃး ၵမ်းလွႆးလွႆးၶႃႈၼေႃႈ။ လွင်ႈတီႇမူဝ်ႇၶရေႇသီႇၼၼ်ႉ မၼ်းၵေႃႈတေဢမ်ႇပေႃးဝႆႉၵႃႈၶၼ် မိူၼ်ၸိူင်ႉၼင်ႇၵူႈပွၵ်ႈယဝ်ႉ။ ၵူႈပွၵ်ႈၼႂ်းဢမေႇရိၵၢၼ်ႇၶဝ်ၼႆႉ ၶဝ်တေဝႆႉၵႃႈၶၼ်လွင်ႈတီႇမူဝ်ႇၶရေႇသီႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်တေဝႆႉၵႃႈၶၼ်ႁႅင်းမႁႃႇဢမ်းၼၢတ်ႈၶွင်ၶဝ် ပဵၼ်ဝႆႉထီႉၼိုင်ႈ။ ၵမ်းၼႆႉ ႁႅင်းၵၢၼ်ငိုၼ်းၶဝ် ပဵၼ်ဝႆႉထႅင်ႈထီႉၼိုင်ႈၼႆႉ ၼင်ႇႁိုဝ်ၶဝ်တေၸုၵ်းမၼ်ႈယူႇၼိူဝ်ၵမ်ႇၽႃႇၵႂႃႇလႆႈၼၼ်ႉၼႆႉ ႁႅင်းသိုၵ်းလႄႈႁႅင်းငိုၼ်းၼၼ်ႉ ၶဝ်တိုၼ်းတေဝႆႉထီႉၼိုင်ႈ။ ၵူၺ်းၵႃႈ တေထိုဝ်လႄႈ လူတ်းႁႅင်းၽၢႆႇလႂ်ၽၢႆႇၼိုင်ႈ ယဝ်ႉၵေႃႈ ဢဝ်ထႅင်ႈမိူင်းလႂ်မိူင်းၼိုင်ႈ မႃးၶဵင်ႇတႃႉတေႃႇၵၼ်ၼႆႉ ဢမ်ႇပဵင်းပေႃးၸႂ် ပေႃးၶႄႇၼၼ်ႉပဵင်းပေႃးၸႂ် ပေႃးၶႄႇၼၼ်ႉပဵင်းပေႃးၸႂ်ၼႆ ၶႄႇၼၼ်ႉၵေႃႈ တေပွႆႇပႅတ်ႈႁုၼ်းသဵၼ်ႇ ႁုၼ်းသဵၼ်ႇၼၼ်ႉၵေႃႈ တေၵိူင်းဢဝ်ၸူးတႃဝၼ်းတူၵ်းၼႆ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးတူၺ်းဝႃႈ ၵူၼ်းမိူင်းၵမ်ႇပူးၶျႃးၶဝ် တေၵႂႃႇယူႇၼွၵ်ႈမိူင်းၵေႃႈလီ ယူႇၼႂ်းမိူင်းၵေႃႈလီ